ပီႈၼွင်ႉၶဝ် ၸိူဝ်းဢၼ်ပဵၼ်ႁႅင်းၵၢၼ်ယၢၼ်မိူင်းၶႃႈၼေႃႈ သူၶၢဝ်းၽွင်းယၢမ်းၼႆႉၼႆႉ ထုၵ်ႇလီလႆႈၽၢင်ႉသတိ တႄႉတႄႉဝႃႈဝႃႈၶႃႈၼေႃႈ။ ၸိူင်ႉႁိုဝ်လႃႇ ပေႃးၼႆၸိုင်ၼႆႉ လၢႆဝၼ်းမႃးၼႆႉၶႃႈၼေႃႈ လႆႈႁၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းထႆးၶဝ် လူင်းတီႉလႄႈ လူင်းၸႅတ်ႈ လူင်းထတ်း ဢၼ်ပဵၼ်ႁႅင်းၵၢၼ်ယၢၼ်မိူင်းႁဝ်းၶႃႈ တႄႉတႄႉဝႃႈဝႃႈၶႃႈၼေႃႈ။ ၶႃႈၼင်ႇ မိူဝ်ႈဝႃး ဝၼ်းထီႉ 28 5 လိူၼ် ပီ 2026 မိူဝ်ႈဝႃးၼႆႉၼႆႉ လႆႈႁၼ်တီႈၶျူၼ်းပူႇရီႇၼႆႉၶႃႈၼေႃႈ ပဵၼ်ၵူၼ်းၸၢဝ်းမၢၼ်ႈၵေႃႉၼိုင်ႈ တင်းမူတ်းမူတ်းတႄႉ မီးသီႇၵေႃႉၼၼ်ႉၶႃႈၼေႃႈ။ ၵူၺ်းၵႃႈ ၵေႃႉၼိုင်ႈပဵၼ်ႁူဝ်ၼႃႈလူင်ၶဝ် ၵူၼ်းဢၼ်ႁဵတ်းၶႅပ်းဝႂ်ဝၼ်း ၵဵဝ်ႇၵပ်းလွင်ႈဝတ်းလွင်ႈဝႂ်ၼၼ်ႉၶႃႈၼေႃႈ။ ၺႃးၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၺွပ်းၸွၵ်းၵႂႃႇယဝ်ႉၶႃႈၼေႃႈ။ လႄႈ တေဢဝ်တၢင်းၽိတ်းၼႆႉ ၸၢႆးမၢၼ်ႈၵေႃႉၼႆႉၵေႃႈ လႆႈဝႃႈပဵၼ်ၵူၼ်းမီးၸိုဝ်ႈသဵင်ၵေႃႉၼိုင်ႈၶႃႈၼႃႇ။ ၼႂ်းတိၵ်ႉတွၵ်ႉၸိူဝ်းၼႆႉၼႆႉ ၵူၼ်းၾေႃးလူဝ်းမၼ်းမီးပဵၼ် 200,000 ပၢႆၵမ်းလဵဝ်ၶႃႈၼေႃႈ။ ဢၼ်ၼႆႉၶႃႈၼႃႇ တေႃႇၵႃႈ ၶဝ်ၼႆႉပဵၼ်ၵူၼ်းၼိုင်ႈ ႁဵတ်းၶႅပ်းဝႂ်ပၼ်ၼေႃႈ လႄႈၸိူင်ႉၼၼ်ၵေႃႈ မၼ်းဢမ်ႇၶဝ်ႈၼႂ်းပၵ်းပိူင်ပိူၼ်ႈလႄႈ ၼႂ်းပၵ်းပိူင်ပိူၼ်ႈၼၼ်ႉၼႆႉ မၼ်းမီးသုၼ်ႇႁဵတ်းလႆႈၶႃႈလူးၼေႃႈ။ ၸူးၸႂ်ပိူၼ်ႈတႄႉၵေႃႈ ႁဝ်းၶႃႈမႃးယူႇၼႂ်းဝၢၼ်ႈပိူင်မိူင်းပိူၼ်ႈၼၼ်ႉၼႆႉ ႁႂ်ႈႁဵတ်းလုၵ်ႈၼွင်ႉပိူၼ်ႈမဵဝ်းလဵဝ်ၶႃႈၼႃႇၼေႃႈ။ လႄႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ ႁဝ်းၶႃႈမႃးဢုပ်ႇၵၼ်ဢိတ်းၼိုင်ႈ။ လႄႈ ဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 29 5 လိူၼ် ပီ 2026 ၶႃႈၼေႃႈ။ ဝၢႆးသေ ပၼ်ႁႃတီႈၵဵင်းမႂ်ႇ မိူၼ်ၸိူင်ႉပီႈၼွင်ႉတႆးႁဝ်းၶႃႈ မၢင်ၵေႃႉမၢင်ၵူၼ်းၼၼ်ႉၶႃႈၼေႃႈ ႁဵတ်းပၼ်ႁႃသေလႄႈၼႆႉ ႁဵတ်းႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၽၢႆႇတၢင်းပုၼ်ႉၵေႃႈ ၽၢႆႇတၢင်းၵဵင်းမႂ်ႇၸိူဝ်းၼၼ်ႉၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်း ႁႅင်းၵၢၼ်ယၢၼ်မိူင်းတႄႉတႄႉဝႃႈဝႃႈ။ လႄႈ ၸိူင်ႉၼၼ်ၵေႃႈ တီႈၵုင်းထဵပ်ႈ လႄႈ တီႈၶျူၼ်းပူႇရီႇၸိူဝ်းၼႆႉၶႃႈၼေႃႈ ၼႂ်းမၢင်ပိုၼ်ႉတီႈ မၢင်ဢွင်ႈတီႈၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းထႆးၶဝ်ၼႆႉၼႆႉ ပၵ်းတႃပႂ်ႉတူၺ်းတႄႉတႄႉဝႃႈဝႃႈ။ မိူဝ်ႈဝႃး ဝၼ်းထီႉ 28 5 လိူၼ် ပီ 2026 ၼႆႉၼႆႉ လႆႈၶဝ်ႈၵႂႃႇတီႉၺွပ်း ၵူၼ်းၸၢႆးၸၢဝ်းမၢၼ်ႈသီႇၵေႃႉၶႃႈၼေႃႈ။ ၵေႃႉၼိုင်ႈၼႆႉ ပဵၼ်ႁူဝ်ၼႃႈၶဝ်ၼၼ်ႉၶႃႈၼေႃႈ ဢၼ်ႁဵတ်းၶႅပ်းဝႂ်ဝၼ်း ႁဵတ်းၶႅပ်းဝႂ် ၵဵဝ်ႇၵပ်းလွင်ႈပၼ်ႁႅင်းၵၢၼ်ယၢၼ်မိူင်းၶႃႈၼေႃႈ။ ဝႃႈလႄႈ မီးၸၢဝ်းမၢၼ်ႈတင်းၼမ်တင်းလၢႆ ၵႂႃႇႁဵတ်းတီႈမၼ်းၸၢႆးၼႆႉ မၼ်းၸၢႆးၵေႃႈပဵၼ် ၵူၼ်းမီးၸိုဝ်ႈမီးသဵင်ၼႂ်းမၢၼ်ႈၵေႃႉၼိုင်ႈၼၼ်ႉၶႃႈၼေႃႈ။ ဢၼ်ၼႆႉၼႆႉ ပီႈၼွင်ႉတႆးၵေႃႈ လႆႈသေၶဝ် ၸိူဝ်းဢၼ်မီးၶႅပ်းဝႂ်ၼၼ်ႉၼႆႉၵေႃႈ ပေႃးပိူၼ်ႈပိုတ်ႇႁဵတ်းဢဝ်ၼႆၵေႃႈ ၶဝ်ၵေႃႈၶဝ်ႈၵႂႃႇႁဵတ်းၶႃႈၼေႃႈ။ လႄႈ ၸိူဝ်းဢၼ်မီးယဝ်ႉ ဢမ်ႇပႆႇတဵမ်ထူၼ်ႈၼႆၵေႃႈ ပႂ်ႉသေမဵဝ်းမဵဝ်းသေလွင်ႈလွင်ႈၼႆၵေႃႈ ႁႂ်ႈလႆႈမေႃၾၢင်ႉယူႇၾၢင်ႉၵိၼ်ၵၼ်။ လႄႈ ၸိူဝ်းဢၼ်မီးတဵမ်ထူၼ်ႈၼႆၵေႃႈ ႁႂ်ႈလႆႈၾၢင်ႉၶႃႈၼေႃႈ။ ၸိူင်ႉႁိုဝ်ၼႆ ပေႃးဝႃႈပိူၼ်ႈပၵ်းတႃပႂ်ႉတူၺ်းၼႆ ပိူၼ်ႈၵေႃႈတိုၼ်းႁႃတီႈတီႈၶႃႈၼေႃႈ ဝႃႈ ၵႃႈလႆႈၸွင်ႇတေမႅၼ်ႈတီႈမႅၼ်ႈတၢင်းမၼ်း တီႈၼၼ်ႈႁဝ်းၸွင်ႇတေမႅၼ်ႈတီႈ ႁဵတ်းၵၢၼ်ၸွင်ႇမႅၼ်ႈဢွင်ႈတီႈၸႃႉၵႂႃႇ လၢႆလွင်ႈလၢႆတၢင်းၶႃႈၼေႃႈ။ ယွၼ်ႉၼၼ် ငဝ်းလၢႆးတေႃႈလဵဝ်တႄႉၵေႃႈ ဢၼ်ၶႂ်ႈလၢတ်ႈတီႈပွတ်းပွတ်းမၼ်းၶႃႈၼေႃႈ တီႈၵႅပ်ႈၵႅပ်ႈမၼ်းၼႆႉၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းထႆးၶဝ်ၼႆႉၼႆႉ ၶဝ်ပၵ်းတႃပႂ်ႉတူၺ်းတႄႉတႄႉဝႃႈဝႃႈၶႃႈၼႃႇ ၽွင်းယၢမ်းတေႃႈလဵဝ်ၶႃႈၼႃႇ။ ယွၼ်ႉၼၼ် ပီႈၼွင်ႉၶဝ် ၸိူဝ်းၸႃႉဢၼ် ဢွၵ်ႇမႃးႁဵတ်းပၼ်ၶႅပ်းဝႂ်ၸိူဝ်းၼၼ်ႉလႄႈသင်ၼႆႉ ႁဝ်းဝႃႈဢၼ်ဢွၵ်ႇၼႃႈဢွၵ်ႇတႃလႄႈသင်ၼၼ်ႉၵေႃႈ လၢတ်ႈၵႂႃႇပူၼ်ႉၵႂႃႇပွင်ၵႂႃႇပဵၼ်ၸိူဝ်းၼၼ်ႉလႄႈသင်ၼႆႉ ဢၼ်ၼႆႉၶႃႈၼေႃႈ ဢၼ်ၼႆႉလီလႆႈၾၢင်ႉတႄႉတႄႉဝႃႈဝႃႈၶႃႈၼႃႇ။ ဢၼ်ၼႆႉ ပေႃးဝႃႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းထႆးၶဝ် လႆႈပၵ်းတႃပႂ်ႉတူၺ်း လႆႈယိူင်းပဝ်ႉမၼ်းဢဝ်တႄႉၵေႃႈ မၼ်းၸၢင်ႈယၢပ်ႇၽိုတ်ႇၵိၼ်းၸႂ်ၸွမ်းၵၼ်မူတ်းၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ် ဢၼ်လီသေပိူၼ်ႈတႄႉၵေႃႈ ႁႂ်ႈလႆႈမေႃၾၢင်ႉယူႇၾၢင်ႉၵိၼ် သတိယူႇသတိၵိၼ် တၢၼ်ႇၵႂႃႇၸင်ႇၵႂႃႇ ဢမ်ႇတၢၼ်ႇၵႂႃႇ ယႃႇပေၵႂႃႇၼၼ်ႉၶႃႈၼႃႇၼေႃႈ။ ၽွင်းယၢမ်းတေႃႈလဵဝ်ၼႆႉၶႃႈၼႃႇ ဢမ်ႇၸႂ်ႈဝႃႈလွၵ်ႇၵၼ်ၶႃႈၼေႃႈ။ ႁဝ်းၶႃႈတူၺ်းၸွမ်းၶၢဝ်ႇငၢဝ်း ၵူႈဢၼ်ၵူႈလွင်ႈၵူႈတၢင်းလႄႈ တူၺ်းၸွမ်းၶၢဝ်ႇငၢဝ်း ၵူႈဝၼ်းဝၼ်းၼႆႉၼႆႉ လႆႈဝႃႈပၵ်းတႃပႂ်ႉတူၺ်းတႄႉတႄႉဝႃႈဝႃႈၶႃႈၼႃႇ။ ဢမ်ႇဝႃႈၸွမ်းတေပဵၼ်လၢၼ်ႉဢွၼ်ႇလၢၼ်ႉဢိတ်းၸိူဝ်းၼႆႉလႄႈသင်ၼႆႉ ၶဝ်ၵေႃႈလူင်းထတ်း ၸွင်ႇၸႂ်ႈၵူၼ်းၶဝ် ဢမ်ႇၸႂ်ႈၵူၼ်းၶဝ် ၸွင်ႇၸႂ်ႈၵူၼ်းထႆး ဢမ်ႇၸႂ်ႈၵူၼ်းထႆးၸိူဝ်းၼႆႉၶႃႈၼေႃႈ။ လႆႈဝႃႈပိူၼ်ႈပၵ်းတႃပႂ်ႉတူၺ်းတႄႉတႄႉဝႃႈဝႃႈလႄႈ ပိူၼ်ႈဝႆႉလမ်ႇလွင်ႈၶႃႈၼႃႇ ၽွင်းယၢမ်းတေႃႈလဵဝ်ၶႃႈၼေႃႈ။ ဢေႃႈၶႃႈ ယွၼ်ႉၼၼ် ဢၼ်ၶႂ်ႈလၢတ်ႈတီႈပွတ်းပွတ်း တီႈၵႅပ်ႈၵႅပ်ႈမၼ်းတႄႉ ႁႂ်ႈလႆႈမေႃၾၢင်ႉယူႇၾၢင်ႉၵိၼ်ၵၼ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ၸဵမ်တူဝ်ၶႃႈႁဝ်းလႄႈ ပီႈၼွင်ႉတႆးၵေႃႈ လႆႈသေၶဝ်ၵူႈၵေႃႉၶႃႈၼႃႇ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။